ၼမိၵ်ႈသင်ႁွၼ်ၸႂ် မုၵ်ႉၾႆးၵိူတ်ႇသဵင်လင် ထွမ်ႇတင်းၼႆႉၶႃႈ။ ႁဝ်းသုမ်မုၵ်ႉၾႆးယူႇၵေႃႈလီၼႃႇႁႃႉ သုမ်တဝ်ၾႆးမုၵ်ႉၾႆးယၢင်ႇၵေႃႈလီၼႃႇ ၵိူတ်ႇသဵင်လင် ပၢင်ႇ ႁိုဝ်ဝႃႈ ၵိူတ်ႇသဵင်လင် ပုပ်ႉပပ်ႉ ၸိူဝ်းၵေႃႈယဝ်ႉ တီႈမၼ်းၵိူတ်ႇသဵင်လင် တီႈမုၵ်ႉၾႆးႁဝ်းၼႃႇ။ သင်ဝႃႈမၼ်းၵိူတ်ႇၼႂ်းယၢမ်း 12 တူဝ်သတ်းၼႆႉၼႆႉ မႃးထွမ်ႇတူၺ်းၵၼ်။ တူဝ်သတ်းၼိုင်ႈမီး 2 ၸူဝ်ႈမူင်း တူဝ်သတ်းၼိုင်ႈၼႃႇ ၵိၼ်ၶဝ်ႈယၢမ်း 2 ၸူဝ်ႈမူင်း။ ဢဝ်ၸဵမ်တူဝ်သတ်းၼူၸႃႉၵႂႃႇၼႃႇ ထွမ်ႇတူၺ်းၸွမ်းၵၼ်ၶႃႈ။ ပေႃးသင်မၼ်းၵိူတ်ႇၶိုၼ်ႈၼႃႇ သင်ဝႃႈမၼ်းပဵၼ်ၼႂ်းယၢမ်းၼူၼႆႉ ဢဝ်ၸဵမ် 11 မူင်းၵၢင်ၶိုၼ်း တေႃႇထိုင် 12 မူင်း 59 မိၼိတ်ႉၵၢင်ၶိုၼ်းၼႆၸိုင် ပရိဝၢၼ်း လုၵ်ႈၼွင်ႉတပႄးၼႆႉ မီးတၢင်းသိူဝ်းၼႆၶႃႈဝႃႈၼေႃႈ။ သင်ဝႃႈပဵၼ်ၼႂ်းယၢမ်းဝူဝ်းၶႃႈ ဢဝ်ၸဵမ် 1 မူင်းၵၢင်ၶိုၼ်း တေႃႇထိုင် 2 မူင်း 59 မိၼိတ်ႉၵၢင်ၶိုၼ်းၼႆ ငိုၼ်းၶမ်းယင်းတိုၵ်ႉပၼ်ႇတူင်ႇလၢႆမိုဝ်းလႆႈလီယူႇၼႆၶႃႈဝႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းသိူဝ်ၼႃႇႁႃႉ ဢဝ်ၸဵမ် ၼႃႇလီႇ 3 မူင်းၵၢင်ၶိုၼ်း တေႃႇထိုင် 4 မူင်း 59 မိၼိတ်ႉၵၢင်ၶိုၼ်းၼႆ မီးၶၢဝ်ႇႁၢႆႉႁႂ်ႈမႆႈၸႂ်ၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းပၢင်တၢႆးၶႃႈၼႃႇ ဢဝ်ၸဵမ် 5 မူင်းၼႃႈမိူင်းလႅင်း တေႃႇထိုင် 6 မူင်း 59 မိၼိတ်ႉၼႃႈမိူင်းလႅင်းၼႆၶႃႈ ၶႅၵ်ႇဢူၺ်းၵေႃႉမိုတ်ႈၵိုဝ်းၵၼ် မႃးႁႃၼႆၶႃႈ ပေႃးမီးလွင်ႈႁၢႆႉ တေဢမ်ႇလီၼႆၶႃႈ။ ၼမိၵ်ႈသင်ႁွၼ်ၸႂ် ဢၼ်ၵဵဝ်ႇၵပ်းလူၺ်ႈလွင်ႈၼႆႉ သင်ဝႃႈမၼ်းၵိူတ်ႇၼႂ်းယၢမ်းၼႃႇ ပဵၼ်ၼႂ်းယၢမ်းၼၵႃးၼႆၸိုင် ဢဝ်ၸဵမ် 7 မူင်း မိူဝ်ႈၸဝ်ႉၼႃႇ တေႃႇထိုင် 8 မူင်း 59 မိၼိတ်ႉၼႆၼႆႉ ၼႃႈၵၢၼ်လူမ်တူဝ်လီၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းငူးၼႆၶႃႈ ဢဝ်ၸဵမ် 9 မူင်းမိူဝ်ႈၸဝ်ႉ တေႃႇထိုင် 10 မူင်း 59 မိၼိတ်ႉမိူဝ်ႈၸဝ်ႉၼႆ မီးၶၢဝ်ႇလီၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းမႃႉ ဢဝ်ၸဵမ် 11 မူင်းၵၢင်ဝၼ်း တေႃႇထိုင် 12 မူင်း 59 မိၼိတ်ႉၵၢင်ဝၼ်းၼႆၸိုင် ဢမူႉသုၵ်ႉယုင်ႈ တေၸႅင်ႈလႅင်းမႃးၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းပႄႉ ဢဝ်ၸဵမ် 1 မူင်းဝၢႆးဝၼ်း တေႃႇထိုင် 2 မူင်း 59 မိၼိတ်ႉဝၢႆးဝၼ်းၼႆ ၸၢင်ႈတေမီးၶၢဝ်ႇႁၢႆႉ ႁႂ်ႈမႆႈၸႂ်ၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းလိင်း ဢဝ်ၸဵမ် 3 မူင်းပၢႆးလႃႈ တေႃႇထိုင် 4 မူင်း 59 မိၼိတ်ႉပၢႆးလႃႈၼႆ ဢူၺ်းလီတီႈၵႆ မႃးယဝ်ႉလီၼႆၶႃႈ။ သင်ဝႃႈမၼ်းပဵၼ်ၼႂ်းယၢမ်းၵႆႇ ဢဝ်ၸဵမ် 5 မူင်းပၢႆးလႃႈ ၶိင်ႇမူးၵႂၢႆးၶဝ်ႈဝၢၼ်ႈ တေႃႇထိုင် 6 မူင်း 59 မိၼိတ်ႉၼႃႇႁႃႉ မီးပီႈၼွင်ႉပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆၶႃႈ။ သင်ဝႃႈပဵၼ်ၼႂ်းယၢမ်းမႃၼႃႇ ဢဝ်ၸဵမ် 7 မူင်းတၢမ်းၶမ်ႈ တေႃႇထိုင် 8 မူင်း 59 မိၼိတ်ႉတၢမ်းၶမ်ႈ မီးငၢၼ်းလဵင်ႉ ၵျေႃႇမူၼ်ႈသိူဝ်းၸႂ်ၼႆၶႃႈ။ သင်ဝႃႈပဵၼ်ၼႂ်းယၢမ်းမူ ဢဝ်ၸဵမ် 9 မူင်းၵၢင်ၶိုၼ်း တေႃႇထိုင် 10 မူင်း 59 မိၼိတ်ႉၵၢင်ၶိုၼ်းၼႆ ဢမူႉတြႃး ပေႃးမီးလွင်ႈတၢင်းတေလီၼႆၶႃႈ။ ၼမိၵ်ႈသင်ႁွၼ်ၸႂ် တၶေႃးလွင်ႈတၢင်းၽၢႆႇၼႃႈ တၢမ်တီႈပီႇၵျၢမ်းပူႇမွၼ်ႇ ဢႃႇၸၢၼ်ႇၵႃႈပၢၼ်မိူဝ်ႈၵွၼ်ႇ လွင်ႈလၢင်းသင်ႁွၼ်ၸႂ်ၼႃႇ ပဵၼ်ၵႂၢမ်းႁူႉသိုၵ်းဝႃႈ မီးမဵဝ်းၽိတ်းပိူင်ဢမ်ႇႁၢင်ႉတႄႉယဝ်ႉ လႄႈတိုၼ်းတေမီးလွင်ႈတၢင်းၵိူတ်ႇၶိုၼ်ႈ လူၺ်ႈဢမ်ႇမီးတီႈၵႂႃႇတီႈမႃးၵႃႈၼၼ်ႉၵူၺ်းၶႃႈ။ ႁူဝ်ၶေႃႈဢၼ်ၵဵဝ်ႇၵပ်းလူၺ်ႈၼမိၵ်ႈသင်ႁွၼ်ၸႂ် ပိူင်လူင်မီး 12 ႁူဝ်ၶေႃႈ မိူၼ်ၼင်ႇ ၼမိၵ်ႈသင်ႁွၼ်ၸႂ် ၼင်တႃတူင်ႉ၊ ၼမိၵ်ႈသင်ႁွၼ်ၸႂ် ႁူၼူၵ်ႇမီးသဵင်ႁင်းၵူၺ်း၊ ၼမိၵ်ႈသင်ႁွၼ်ၸႂ် ႁူလိူတ်ႇမႆႈ၊ ၼမိၵ်ႈသင်ႁွၼ်ၸႂ် ၼႃႈလိူတ်ႇမႆႈ၊ ၼမိၵ်ႈသင်ႁွၼ်ၸႂ် ၼိူဝ်ႉတူင်ႉ၊ ၼမိၵ်ႈသင်ႁွၼ်ၸႂ် တိုၼ်ႇဢူၵ်းတူၵ်းၸႂ်၊ ၼမိၵ်ႈသင်ႁွၼ်ၸႂ် ၶီႈၸၢမ်၊ ၼမိၵ်ႈသင်ႁွၼ်ၸႂ် သိူဝ်ႈပၼ်းၵၼ်၊ ၼမိၵ်ႈသင်ႁွၼ်ၸႂ် မုၵ်ႉၾႆးၵိူတ်ႇသဵင်လင်၊ ၼမိၵ်ႈသင်ႁွၼ်ၸႂ် ၾႆးမႅပ်ႈမႃးလပ်း၊ ၼမိၵ်ႈသင်ႁွၼ်ၸႂ် မႃႁဝ်ႇ၊ ၼမိၵ်ႈသင်ႁွၼ်ၸႂ် ၼူၵ်ႉႁွင်ႉသႅၼ်ႇသၢၼ်။ ပေႃးၶႂ်ႈႁူႉလွင်ႈၼမိၵ်ႈသင်ႁွၼ်ၸႂ် တီႈဢႃႇၸၢၼ်ႇလၢတ်ႈမႃးတင်းမူတ်း ၸၢင်ႈတေၶဝ်ႈၵုမ်ႇမႃးလႆႈၶႃႈဢေႃႈ။ ၵႃႈၶဝ်ႈၵုမ်ႇ 1,000 ဝၢတ်ႇ ၸၢႆႇပွၵ်ႈလဵဝ် ယူႇတေႃႇၸူဝ်ႈ။ တွၼ်ႈတႃႇငဝ်းတူင်ႉ ၼမိၵ်ႈသင်ႁွၼ်ၸႂ်ႁူဝ်ၼႆႉ ၶႃႈႁဝ်း ဢႃႇၸၢၼ်ႇ ပထဝီ ပထမဝီၸႆး ယွၼ်းၵိုတ်းယင်ႉဝႆႉၵႃႈၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။